မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ႁူပ်ႉထူပ်းႁၼ်လဵၵ်းမၼ်ႇၼႃး ၼႂ်းတွင်ႉၵူၼ်းတင်းၼမ်တင်းလၢႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇမေႃယႃ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ ဝၢႆးလင်သေ ႁူပ်ႉထူပ်းႁၼ် ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 36 ပီၶႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ မၼ်းၸၢႆးၼၼ်ႉ တွင်ႉၸဵပ်းႁၢဝ်ႈႁႅင်း ႁၢၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆမႃး ၶၢဝ်းတၢင်းႁိုင်မွၵ်ႈ 9 ဝၼ်း ၸိူဝ်းၼႆႉယဝ်ႉၼႆၶႃႈဢေႃႈ။ မၼ်းၸၢႆးၵေႃႈဝႃႈ လၢႆမိုဝ်ႉလၢႆဝၼ်းယဝ်ႉ ဢမ်ႇႁၢႆၼႆသေၵေႃႈ ၸင်ႇလႆႈၵႂႃႇၼႄမေႃယႃ။ ၽိူဝ်ႇဝႃႈမေႃယႃၶဝ် ပေႃႉထၢတ်ႈမၢၼ်ႇ ဢႅၵ်ႉသရေးတူၺ်းၼႆၵေႃႈ ႁူပ်ႉထူပ်းႁၼ်လဵၵ်းတင်းၼမ်တင်းလၢႆၼေႃႈ မီးဝႆႉယူႇတီႈၼႂ်းတွင်ႉမၼ်းၸၢႆး ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇမေႃယႃလၢတ်ႈဝႃႈ ၽူႈၸၢႆးၵေႃႉၼႆႉၼႆႉၼႆ လႆႈႁူႉဝႃႈ မိူဝ်ႈဝၼ်းတၢင်းၼႆႉၼႆ ယၢမ်ႈပဵၼ်ဝႆႉတၢင်းပဵၼ်ပၢႆးၸႂ် ၸိူင်ႉၼႆၶႃႈဢေႃႈၼေႃႈ။ ၵေႃႈႁဵတ်းႁႂ်ႈမၼ်းၸၢႆးၼႆႉ ၵိၼ်လွင်ႈလၢၵ်ႇလၢၵ်ႇလၢႆးလၢႆး ၶူဝ်းၶွင်လၢၵ်ႇလၢၵ်ႇလၢႆးလၢႆး ဢမ်ႇၸႂ်ႈဢႃႇႁႃႇရတၢင်းၵိၼ်ၼႆ မၼ်းၸၢႆးၵေႃႈၵိၼ် ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးဢမ်ႇႁူႉၼႆၶႃႈၼေႃႈဝႃႈ ၵိၼ်လဵၵ်းၸိူဝ်းၼႆႉၵႂႃႇမိူဝ်ႈလႂ် ယွၼ်ႉၵွပ်ႈပိူဝ်ႈသင်လႄႈ ၵိၼ်ႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈထိုင်မႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 8 ၼႆႉၼႆ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၸွႆႈယူတ်းယႃပၼ်ၽႃႇၶႃႈၼေႃႈ ၸႂ်ႉၶၢဝ်းယၢမ်းယူႇမွၵ်ႈ 3 ၸူဝ်ႈမူင်းၸိူဝ်းၼႆႉၼႆၶႃႈ ပိူဝ်ႈတႃႇဢဝ်လဵၵ်းမၼ်ႇၼႃး တင်းၼမ်မၼ်းၼႆႉမွၵ်ႈ 180 လႅမ်ႈၶႃႈ။ လိူဝ်ၼၼ်ႉမီးပႃး မဵတ်ႉငိုၼ်း မဵတ်ႉလဵၵ်း ဢီႈသင်ႁဵတ်းၸိူင်ႉၼႆ ပႃး ပေႃးဝႃႈမႃးၼပ်ႉသွၼ်ႇႁူမ်ႈ ၼမ်ႉၼၵ်းတင်းမူတ်းၵေႃႈ တေမီးယူႇမွၵ်ႈ 1 ၵီႇလူဝ်ႇၵရၢမ်ႇလႄႈ ၸိူဝ်းၼႆႉၶႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ ဢမ်ႇၵိုင်ႇလီၵိၼ် တၢင်းၵိၼ်ဢၼ်လၢၵ်ႇလၢၵ်ႇလၢႆးလၢႆး ဢမ်ႇၸႂ်ႈတၢင်းၵိၼ်ၶႃႈၼေႃႈ ႁဝ်းဝႃႈၶူဝ်းၶွင် ဢၼ်လၢၵ်ႇဢၼ်လၢႆးလႄႈ ၸိူဝ်းၼႆႉ မၢင်ၸိူဝ်းၼႆႉ ၶဝ်မီးလွင်ႈတၢင်းယုမ်ႇယမ်ဝႃႈ ပေႃးဝႃႈၵိၼ်ၵႂႃႇယဝ်ႉၵေႃႈ မၼ်းတေၽၢႆႇဢွၵ်ႇမႃးပႃးၵူၺ်းၼႆ ဢၼ်တႄႉမၼ်းတႄႉၵေႃႈ မၼ်းဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ ပိူင်လူင်မၼ်းတႄႉတႄႉၵေႃႈ ဢၼ်ပဵၼ်လဵၵ်းၵႂႃႇ ဢၼ်မီးၶူမ်းဢႃႇ ဢၼ်ယၢဝ်း ဢၼ်ၵႅၼ်ႇ ဢၼ်ၶႅင်လႄႈ ၸိူဝ်းၼႆႉၼႆႉ မၼ်းၸၢင်ႈၵႂႃႇၶၢင်ႉၶမ်ဝႆႉလႆႈ တီႈၼႂ်းတွင်ႉ ၼႂ်းၶိူင်ႈဢၢင်ႇၵႃႇလႆႈၼႆၶႃႈဢေႃႈၼေႃႈ။ ပေႃးဝႃႈၵိၼ်ၶဝ်ႈၵႂႃႇၼေႃႈ ဢၼ်ပဵၼ်လဵၵ်း ဢၼ်မီးၶူမ်းလႄႈ ၸိူဝ်းၼႆႉ မၼ်းတေၸၢင်ႈႁဵတ်းႁႂ်ႈႁူင်းၶဝ်ႈၼႆႉ သိၵ်ႇဝႃႈ သႆႈပွင်ႇဝႃႈ တိတ်းၸပ်းၸိူဝ်ႉမႅင်းၼႆႉ ၸၢင်ႈပဵၼ်ၽေးထိုင်ဢသၢၵ်ႈသၢႆၸႂ် ၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ တွၼ်ႈတႃႇၽူႈၸၢႆးၵေႃႉၼႆႉတႄႉၵေႃႈ ယင်းၵႃႈတေလႆႈသိုပ်ႇယူတ်းယႃတူဝ်ၵႂႃႇထႅင်ႈၼႆၶႃႈ။ လိူဝ်သေၼၼ်ႉၵေႃႈ တေလႆႈယူတ်းယႃၾၢႆႇပၢႆးၸႂ်ၵႂႃႇထႅင်ႈၶၢဝ်းယၢဝ်းၼႆၶႃႈဢေႃႈ။ တၢင်းၾၢႆႇၵေႃႉၼႆႉ ၼႃႈႁေႃတေႃႇႁိူၼ်းၼႆၵေႃႈ ၵႃႈတေလႆႈလုမ်းလႃးတူၺ်းထိုင် ပၵ်းတႃတူၺ်းမၼ်းၸၢႆးၶႃႈၼေႃႈ ႁႂ်ႈမၼ်းၸၢႆးၼႆႉၵိၼ်ယႃယူႇတႃႇသေႇ ၸွမ်းၼင်ႇတီႈမေႃယႃၶဝ်သင်ႇ ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉ ပိူဝ်ႈတႃႇႁႄႉၵင်ႈၼင်ႇႁိုဝ် ၽူႈၸၢႆးၵေႃႉၼႆႉ ဢမ်ႇပွၵ်ႈၶိုၼ်းပဵၼ်မိူၼ်ၵဝ်ႇ ၵိၼ်ၶူဝ်းၶွင်ဢၼ်လၢၵ်ႇလၢႆးဝႃႈသင်ဝႃႈၸိူင်ႉၼႆ ၼင်ႇႁိုဝ်တေဢမ်ႇပေႃးပဵၼ်လွင်ႈၸိူင်ႉၼင်ႇၼႆထႅင်ႈ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူၼ်ဢွၵ်ႇဝႆႉၶႃႈ။ ပီႈၼွင်ႉၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈဢွၼ်တၢင်းၶႃႈယၢမ်ႈငိၼ်းၶႃႈၼႃႇ မိူၼ်ၸိူင်ႉဝႃႈ မိူဝ်ႈၵူႈပွၵ်ႈၼႆႉ မၼ်းတေမီးၵူၼ်းတီႈဢၼ်ပိူၼ်ႈႁဵတ်းဢတၢတ်ႈသႂ်ႇၵၼ် ၸိူင်ႉၼႆၼႆႉၼႃႇ ယူႇယူႇၵေႃႈ ဢဝ်လဵၵ်းၼႆႉၵႂႃႇမီးဝႆႉၼႂ်းတွင်ႉဝႃႈ ၼင်ဝူဝ်းၼင်ၵႂၢႆးဝႃႈသင်ဝႃႈၸိူင်ႉၼႆ ႁဵတ်းၼႆႉ ပီႈၼွင်ႉၶဝ် ၸွင်ႇယၢမ်ႈငိၼ်းၶႃႈ လွင်ႈၸိူင်ႉၼႆၼႆႉၼႃႇ။ ႁဵဝ်ၵေႃႈ ပီႈၼွင်ႉႁဝ်းၶဝ် ၸွင်ႇႁၼ်ထိုင်ဝႃႈ မၼ်းပဵၼ်လႆႈႁႃႉ လွင်ႈၸိူင်ႉၼႆၼႆႉၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းယုမ်ႇယမ်ၼႆၶႃႈဢေႃႈ။ ဢဝ်ၵိူဝ်လႄႈၽၵ်းႁေႃသႂ်ႇထူင် ႁဵဝ်ၵေႃႈ ၸပ်းထူင်ၸပ်းထွင်းၵႂႃႇ ယုမ်ႇယမ်ဝႃႈ တေႁွင်ႉၸူၵ်ႈႁွင်ႉလၢပ်ႈမႃးပၼ် ႁဵတ်းၸိူင်ႉၼႆဢေႃႈ။ လွင်ႈဢဝ်ၵိူဝ်လႄႈၽၵ်းႁေႃမႃးသႂ်ႇထူင်ႁူမ်ႈၵၼ် ႁဵဝ်ၵေႃႈ ဢဝ်ၵေႃႇၵႂႃႇမႃးမႃးၸွမ်းၼႆႉၼႆၶႃႈၼေႃႈ။ ယုမ်ႇယမ်ဝႃႈ တေၸွႆႈလၢင်ႉပႅတ်ႈ မဵဝ်းဢမ်ႇလီ သေၵေႃႈ ပိုတ်ႇႁပ်ႉၸူၵ်ႈလၢပ်ႈ ဢဝ်ၸူၵ်ႈဢဝ်လၢပ်ႈမႃးပၼ် ႁႃၵိၼ်လဵင်ႉတွင်ႉငၢႆႈ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်း။ ၽၵ်းႁေႃၼႆႉ မီးလွင်ႈယုမ်ႇဝႃႈ ၸွႆႈၵႅတ်ႇၵင်ႈ လႄႈ ၸွႆႈၽဵဝ်ႈလၢင်ႉပႅတ်ႈ မဵဝ်းဢမ်ႇလီၶႃႈ။ မိူဝ်ႈဝႃႈဢဝ်မႃးတႅမ်ႈသဵၼ်ႈသၢႆမၢႆ ဢဝ်မႃးတႅမ်ႈမၢႆၼပ်ႉမၼ်းလူင်းၵႂႃႇယဝ်ႉၼႆၸိုင် မၼ်းၵေႃႈငၢႆႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမၵ်းမၼ်ႈပဝ်ႉမၢႆႁဝ်း ဢမ်ႇၼၼ်ၵေႃႈ လွင်ႈဢၼ်တီႈႁဝ်းၶႃႈၶႂ်ႈလႆႈ ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈၵိူဝ်ၶႃႈ။ ၼႂ်းလွင်ႈတၢင်းယုမ်ႇယမ် လၢႆလၢႆၾိင်ႈထုင်းၶႃႈၼေႃႈ ပိူၼ်ႈၵေႃႈဢဝ်မႃးၸႂ်ႉပဵၼ် ပိူင်ၾၢင်ႁၢင်ႈ သုၵ်ႈလၢင်ႉပႅတ်ႈ မဵဝ်းဢမ်ႇလီဢမ်ႇလၵ်း သုၵ်ႈလၢင်ႉပႅတ်ႈ မဵဝ်းဢမင်ႇၵလႃႇ ယဝ်ႉၵေႃႈ ၸွႆႈပိုတ်ႇတၢင်းႁပ်ႉ ဢၼ်လီလီ လွင်ႈလီလီ ႁဵတ်းၸိူင်ႉၼႆ။ ၵမ်းၼႆႉမႃးထႅင်ႈ မၢႆၼပ်ႉ မၢႆၼပ်ႉၼႆႉတႄႉၵေႃႈ ပဵၼ်တူဝ်တႅၼ်းၶွင်လွင်ႈယိူင်းဢၢၼ်းယိူင်းမၢႆ တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈၼႆႉၼႆႉ ၶႂ်ႈၶၢႆလႆႈၵႃႈၼၼ်ႉၵႃႈၼႆႉ ၶႂ်ႈမီးငိုၼ်းၵဵပ်းၵႃႈၼႆႉၵႃႈၼႆႉ ဢမ်ႇၼၼ်ၵေႃႈ လုၵ်ႈၶႃႉဢၼ်မႃးသိုဝ်ႉတၢင်းၵိၼ်ႁဝ်းၼၼ်ႉ ႁဝ်းၶႃႈၶႂ်ႈလၢႆလၢႆၵေႃႉလႄႈ သင်ၸိူဝ်ႉၼႆ ႁဝ်းၼႆႉၵေႃႈ တႅမ်ႈၵႂႃႇတီႈၼႂ်း ဢၼ်ပဵၼ် ၽၵ်းၶေႃၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း တေလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈ ၽၵ်းၶေႃ ၼိုင်ႈၵိပ်ႇၶႃႈ ဢၼ်ပဵၼ်ၵိပ်ႇယႂ်ႇယႂ်ႇၼၼ်ႉၼႃႇ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ထီႉသွင်ၼႆႉၵေႃႈ ပဵၼ်ၵိူဝ် ၵိူဝ်ၼႆႉ မွၵ်ႈသွင်ၸေႃႉဢွၼ်ႇ ႁဵတ်းၼႆၼႃႇ။ ထီႉသၢမ်ၼႆႉၵေႃႈ ပဵၼ်ၵမ်ၸိုမ်းၶႃႈ ပိူဝ်ႈတေဢဝ်မႃးတႅမ်ႈပဵၼ်တူဝ်လိၵ်ႈၼႆဢေႃႈ။ ထီႉသီႇတႄႉၵေႃႈ ပဵၼ်ထူင် ႁဵတ်းၼႆ။ လွၵ်းလၢႆးမၼ်းၼႆႉသမ်ႉ တေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ ၶေႃႈထီႉၼိုင်ႈၶႃႈ ပွၵ်ႇပိူၵ်ႇၽၵ်းၶေႃၼၼ်ႉ ယဝ်ႉၵေႃႈ ၽၢၼ်ၾၢႆႇၼိုင်ႈ ႁႂ်ႈမၼ်းပဵင်းလူင်းဝႆႉ ႁႂ်ႈမၼ်းၸၢင်ႈတႅမ်ႈလိၵ်ႈသႂ်ႇၼိူဝ်မၼ်းလႆႈၼၼ်ႉၼႃႇၼေႃႈ။ ၶေႃႈထီႉသွင်ၼႆႉၵေႃႈ တႅမ်ႈမၢႆၼပ်ႉငိုၼ်း ဢၼ်တီႈႁဝ်းၶႃႈၶႂ်ႈလႆႈ မိူၼ်ၸိူင်ႉဝႃႈ မိူဝ်ႈၼႆႉၼႆႉ ႁဝ်းယိူင်းဢၢၼ်းတေၶၢႆလႆႈ 500 ၶႃႈ 1000 ၶႃႈ လႄႈၸိူင်ႉၼႆၵေႃႈ တႅမ်ႈသႂ်ႇၶႃႈ။ ထီႉသၢမ်ၼႆႉၵေႃႈ သႂ်ႇၵိူဝ်မွၵ်ႈသွင်ၸေႃႉၼႆႉ လူင်းၵႂႃႇတီႈၼႂ်းထူင်ၼၼ်ႉ။ ထီႉသၢမ်ၼႆႉၵေႃႈ ဢဝ်ၽၵ်းၶေႃသႂ်ႇထူင်ၶႃႈ ယဝ်ႉၵေႃႈ ပိၵ်ႉႁေသေ ယဝ်ႉၵေႃႈၼႆ တိူင်ႇၵၢဝ်ႇယွၼ်းသူး ၸွမ်းၼင်ႇပဝ်ႉမၢႆ ဢၼ်ၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉၶႃႈ။ သေယဝ်ႉၵေႃႈ ဢဝ်သႂ်ႇဝႆႉတီႈၼႂ်းၵပဝ်ႇဢႅပ်ႇငိုၼ်း ဢၼ်တီႈႁဝ်းၶႃႈၸႂ်ႉတိုဝ်းၵူႈဝၼ်းဝၼ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်ႈၼမ်တႄႉၵေႃႈ ပိူၼ်ႈတေဝႆႉမွၵ်ႈ 3 ထိုင် 5 ဝၼ်းၸိူင်ႉၼႆ။ ပေႃးဝႃႈ ဝႆႉထိုင် 5 ဝၼ်းယဝ်ႉၼႆၵေႃႈ ၶိုၼ်းဢဝ်မႃးပိၼ်ႇထႅင်ႈ ဢဝ်ၶျုတ်ႉမႂ်ႇ ၸုမ်ႇမႂ်ႇၼႆႉ သႂ်ႇၵႂႃႇထႅင်ႈ ဢဝ်ဢၼ်ၵဝ်ႇပႅတ်ႈ ႁႂ်ႈဢဝ်ဢၼ်မႂ်ႇ သႂ်ႇထူင်တႅၼ်းတၢင်ၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ဢၼ်ပဵၼ်ၽၵ်းၶေႃၼၼ်ႉ မၼ်းသႃးယဝ်ႉ မၼ်းႁဵဝ်ႇမၼ်းႁၢင်ႈယဝ်ႉ မီးသဵဝ်ႇ မၼ်းၵေႃႈမီးၼမ်ႉၸိုမ်းဢွၵ်ႇမႃးယဝ်ႉလႄႈ ၸိူင်ႉၼႆၼႆႉ ၵိုင်ႇလီလႆႈဢဝ်ပႅတ်ႈႁေ ပေႃးယဝ်ႉၵေႃႈ ၶိုၼ်းႁဵတ်းမႂ်ႇႁေၵေႃႈ သႂ်ႇလူင်းၼႂ်းၵပဝ်ႇဢၼ်မႂ်ႇထႅင်ႈ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ဢဝ်ဢၼ်မႂ်ႇမႃးသႂ်ႇထႅင်ႈ ႁဵတ်းၼႆဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၵူၺ်းၼႆၶႃႈၼေႃႈ။ မၢင်ၸိူဝ်းတႄႉ ပိူၼ်ႈၵေႃႈမီးလွင်ႈတၢင်းယုမ်ႇယမ်ဝႃႈ မၼ်းတေႁွင်ႉၸူၵ်ႈႁွင်ႉလၢပ်ႈမႃးၼၼ်ႉၼႃႇၼေႃႈ။ ဢေႃႈ ၵႃႉဢွင်ႇၶၢႆမၢၼ် ၶၢႆလႆႈလီ ဢၼ်ဝႃႈၼၼ်ႉယဝ်ႉၶႃႈ။ ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၶွင်ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တီႈၼိုင်ႈလႄႈတီႈၼိုင်ႈ တီႈၼိုင်ႈလႄႈတီႈၼိုင်ႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ ပီႈၼွင်ႉၶႃႈ။ ပီႈၼွင်ႉၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၸိူဝ်းတႄႉၵေႃႈဝႃႈ ပေႃးယုမ်ႇၵေႃႈမၼ်းယမ်ၶႃႈၼေႃႈ ႁဵတ်းၵႂႃႇၵေႃႈ ဢမ်ႇၸႂ်ႈလႄႈဝႃႈ သုမ်းငိုၼ်းသုမ်းတွင်းဢီႈသင်လူး ႁဵတ်းၼႆၼေႃႈ ႁဵတ်းယဝ်ႉ ပေႃးဝူၼ်ႉဝႃႈသိူဝ်းၸႂ်ၵေႃႈ ႁဵတ်းၵႂႃႇၵေႃႈ မၼ်းၵေႃႈဢမ်ႇသုမ်းသင်ၼႆ မၢင်ၵေႃႉတႄႉၵေႃႈ ဝႃႈၸိူင်ႉၼၼ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပဵင်းဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈငိၼ်းၶႃႈ လွင်ႈတၢင်းယုမ်ႇယမ်ၸိူင်ႉၼႆ။ ၶႃႈတႄႉဢမ်ႇယၢမ်ႈငိၼ်းႁေ ပွၵ်ႈၶႃႈတိုၵ်ႉႁၼ်မိူဝ်ႈဝႃးၼႆႉႁေၵေႃႈ ၶႃႈဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ဢုပ်ႇဢူဝ်းပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႄႈၶႃႈ။ ဢဝ်ယိၼ်းၸူမ်းၶႃႈ မႂ်ႇသုင်ၶႃႈ။